မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ မႃးယူႇၸွမ်းႁဝ်း ဢႃႇယွႆႉ ႁႅင်းႁဝ်းသႂ်ႇၶေႃးဝႆႉၼႆ။ မိူဝ်ႈၼႆႉပဵၼ်ဝၼ်းပိုတ်ႇႁဵၼ်းႁဝ်း တူင်ႇၸႂ်ၼႄႇ။ ၸႂ်ႈယဝ်ႉၶႃႈ။ ဝၼ်းပိုတ်ႇႁဵၼ်း ဝၼ်းပိုတ်ႇႁဵၼ်း ႁဝ်းၵေႃႈၶႂ်ႈႁဵၼ်းၵႃႈႁိုဝ်ၼႃႇ ၶႂ်ႈတူၺ်းသၢဝ်။ ပႃးၶႃႈ တူၺ်းသၢဝ်။ ထၢမ်ဝႃႈ ႁဝ်းၵႂႃႇၵေႃႉလဵဝ်ဢႃႈ။ ဢမ်ႇၸႂ်ႈႁႃႉ ႁဝ်းၵႂႃႇၸွမ်းၸၢႆးၵိူင်းဢႃႈ။ မႃးယိပ်းၵွင်ႈၼႃႇ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၶူးႁဝ်းတေမိူၼ်ၼႆၼေႃႈ တေမိူၼ်ၶူးၸၢႆးယွႆႉ ပေႃးၶူးၸၢႆးယွႆႉတႄႉယူႇ ပီၼိုင်ႈ။ ၵႂႃႇၶႃႈ။ ၵမ်းၼႆႉ ႁဝ်းတေၵႂႃႇၵၼ်ၼေႃႈ။ ၵႂႃႇႁဵၼ်း ၵႂႃႇႁဵၼ်းလိၵ်ႈ။ ၼႆႉၶႃႈၼေႃႈ ပေႃးမႃးထိုင်ႁဝ်းတေမီးတီႈတူတ်ႇၶူဝ်ႇဝိတ်ႉၸွမ်းၼႆၶႃႈၼေႃႈ။ တၢင်းႁဵၼ်းၵေႃႈ တေႁဵတ်းလီဝႆႉၶႃႈၼေႃႈ။ ၵႃႈၼႆႉၵေႃႈ တေလႆႈၸွတ်ႇႁေ လႄႈၵေႃႈ ဢီးၵႂႃႇတီႈၸွတ်ႇလူတ်ႉၼႆၶႃႈ။ ၼႆႉၶႃႈ မၼ်းၵေႃႈတေမီးသဵင်ၼႆႉ။ 366 ၵႃႈၼႆႉ สวัสดีครับ ครับผม ၼႆႉၶႃႈၼေႃႈ မိူဝ်ႈတူတ်ႇၶတ်းၵွင်ႈ မိူဝ်ႈဝႃႈတူတ်ႇၶူဝ်ႇဝိတ်ႉၸဝ်ႈၵေႃႈ ၵေႃႈၵိူပ်ႇလႆႈလႄႈၶဝ် ယၢၵ်ႈဝႃႈ 36.6 ဢႃႈ။ ပိူၼ်ႈတူတ်ႇ ထႅင်ႈသီႇၶိတ်ႇ ပိူၼ်ႈတူတ်ႇၶႆႈၼေႃႈ ယဝ်ႉ ယဝ်ႉၵေႃႈတေလႆႈဢီးၵႂႃႇၸွတ်ႇဝႆႉၼႃႇ။ ၼၼ်ႉၼႆႉၵေႃႈ တေပဵၼ်မူႇၸႃႉ ဢၼ်ၼႆႉ ၸႃႉတီႈပဵၼ်လူတ်ႉယႂ်ႇၵူၺ်းၶႃႈၼေႃႈ။ ၶဝ်ၵေႃႈတေၸတ်းပဵၼ်ရပဵပ်ႇ ရပဵပ်ႇဝႆႉၼႃႇၶႃႈ။ ၸႂ်ႈယႂ်ႇၶႃႈ ၸႂ်ႈယႂ်ႇ ၵႂႃႇလႂ်ၶႃႈ။ ၵႂႃႇၸွတ်ႇလူတ်ႉ ၵႂႃႇၸွတ်ႇလူတ်ႉ။ မိူဝ်ႈၼႆႉ မႃးႁူင်းႁဵၼ်းဝၼ်းႁႅၵ်ႈၼႆၼေႃႈ။ ႁႅင်းၵဝ်ပေႉ ၵဝ်တိုၼ်ႇတဵၼ်ႈပိူၼ်ႈပိူၼ်ႈ။ ႁဵတ်းလႆႈ ၵေႃႈပႆႇႁၼ်သၢဝ် ႁဵတ်းလႆႈ ၸွတ်ႇၵၼ်ၼႆႉ ၵေႃႈလႆႈၼေႃႈ။ ႁၼ်တေပဵၼ်တႅဝ်း ပဵၼ်တႅဝ်းဝႆႉၼေႃႈ။ ၸွတ်ႇၼႃႇ ၵေႃႈတႄႉ ၸွတ်ႇၼႆႉလႄႈ ႁူဝ်ၵူၼ်းၼေႃႈ။ ၶဝ်ႈၼႂ်းပုၼ်ႉၵေႃႈလႆႈ ၶဝ်ႈၼႂ်းပုၼ်ႉၵေႃႈလႆႈ။ ၵေႃႈမႆႈလႆႈၵေႃႈလႆႈၶႃႈ။ မိူဝ်ႈၸွတ်ႇလူတ်ႉယဝ်ႉၵေႃႈ ၸွတ်ႇလူတ်ႉယဝ်ႉၵေႃႈ ဢဝ်ဢိၵ်ႇၵႂႃႇ သၵႅၼ်ႇပတ်ႉ။ ၼႆႉပတ်ႉ ၼႃႇ ၼႆႉၼႃႇ ထႄႉ ပၼ်ႁၼ်ၼမ် ႁဝ်းလေႃႇၼႃႇၵိူၼ်းၼႃႇ ၵမ်းသၢဝ်သၢဝ်ၼႆႉ ၵီႈတႅၵ်ႇဢႃႈ ၵီႈၵေႃႈပိၼ်ႈတူၵ်းတၢင်ႇ သၵႅၼ်ႇပတ်ႉ ၼႆႉ တူၺ်းသၵႅၼ်ႇပတ်ႉဢိတ်းၼိုင်ႈ ၼႆႉ ၼႆႉ သၵႅၼ်ႇ ဢေႃႈ ၶႄႈၼႆႉ ယဝ်ႉ မေႃၵေႃႈမေႃ တူင်ႇၼႆႉ တေၵႂႃႇလႆႈၼႃႇ။ တူင်ႇၼႆႉၵေႃႈ တေပႆႁႃလႄႇသၢဝ်ၼႆႉၼေႃႈ။ လႄႇသၢဝ်ၼႆႉၼေႃႈ။ လႄႇသၢဝ်။ တႄႉပႃးၶႃႈ ၶႃႈတႄႉ ၶၢမ်ႈပႃးၵႂႃႇလႄႇသၢဝ်ၶႃႈ။ ထိုင်ၸႂ်ၼႆႉ သႂ်ႇမႅတ်ႉလႄႈၵေႃႈ ႁၢႆၸႂ်ယဝ်ႉ။ ၵမ်းၼႆႉ ႁဝ်းၵေႃႈ တေယႅၵ်ႈယၢႆႉ ၵႂႃႇႁဵၼ်းလိၵ်ႈဢဝ်ၼႆၶႃႈၼေႃႈ။ ၵမ်းၵေႃႈ ၶၢဝ်းယၢမ်းၶမ်ႈဢဝ် ၵမ်းၵေႃႈ တေၵႂႃႇႁႃၸႂ်။ ဢၼ်ၼႆႉၵေႃႈ လိူဝ်ၵၢင်ဝၼ်းၼႆႉၵေႃႈ ဢဝ်ပႆၸႂ်ႉၼင်ႈတူဝ်ႇလႃႉ သီႇၵေႃႉၵေႃႈၼႆၶႃႈ။ ပဵၼ်ပၵ်းပိူင်ၶွင်ပိူၼ်ႈၼႆၶႃႈ လႆႈဝဵၼ်ႉဝႆႉ 1 မဵတ်ႉၼႆၶႃႈ။ မႂ်ႇသုင်ၶႃႈ။ လွင်ႈမၼ်းၼႆႉ ပႆၼႆၼႆႉ။ ၼႆႉၵေႃႈ ၸႂ်ယွႆႈၶႃႈ လိူဝ်ၶႄႈၼွႆႉၶႃႈၼေႃႈ။ ၵႂႃႇႁဵၼ်းဝၼ်းႁႅၵ်ႈမၼ်းၼႆႉၶႃႈ။ ႁႃး။ ၵႂႃႇႁဵၼ်းဝၼ်းႁႅၵ်ႈမၼ်းၼႆႉၶႃႈ။ ႁဵၼ်းဝၼ်းႁႅၵ်ႈဢႃႈ ဢမ်ႇလႆႈသင်ဢိတ်းၼိုင်ႈ ယူႇၼႂ်းႁွင်ႈမဵဝ်းလဵဝ် ၼႃႈပိူၼ်ႈၼႃႇ။ ႁိူဝ်ႉၼႃႇ ၶႃၵေႃႈၸဵပ်း။ ၵမ်းၼႆႉ ႁဝ်းတေၵႂႃႇလႂ်ၶႃႈ။ ႁႃး ႁဝ်းတေပႃးတူၺ်း ၵႂႃႇတိုၵ်းၵႂႃႇႁဵၼ်းဝႃႈ မီးသင်ၽွင်ႈ ၵႂႃႇ။ ၼႆႉၼႆႉၶႃႈၼေႃႈ ၸၢႆးယွႆႈၵေႃႈ ၼၵ်ႉသၢဝ်မႃးႁႃၼႆၶႃႈ။ ပႆသၢဝ်တိၵ်းတိၵ်းၵေႃႈ တေလဵဝ်တႄႉ သၢဝ်ၵႂႃႇလႂ်ၵေႃႈ ဢမ်ႇႁူႉၼႆၶႃႈ။ ၼႆႉၶႃႈၼေႃႈ သၢဝ်ၵေႃႈ မႃးႁႃယွႆႈဢဝ်လႄႈၶႃႈၼေႃႈ။ သၢဝ်မႃးႁႃယွႆႈ ႁဝ်းဢမ်ႇဝႃႈပဵၼ်ၵေႃႉလႂ်ၼႆၶႃႈၼေႃႈ။ ၸၢႆးယွႆႈၼႆႉ တေႃႇတေႃႇၼႆၶႃႈၼေႃႈ။ မႃးႁူင်းႁဵၼ်းဝၼ်းလဵဝ်ၵူၺ်းၼႆ မီးသၢဝ်ၼႆၶႃႈၼေႃႈ။ ၶႃႈၼႆႉ ၵၢပ်ႈၼႆႉၼေႃႈၶႃႈ။ ဢၼ်ၼႆႉ ၶဝ်လပ်ႉၵၼ်မႃး။ မႂ်းပိုင်ႈမႃးၵၼ်ၼႆႉ။ ဢၼ်ၼႆႉၵေႃႈ ၸၢႆးယွႆႈႁဝ်းတႄႉ မီးမႃးႁူင်းႁဵၼ်းဝၼ်းလဵဝ်ၵူၺ်းၶႃႈ။ မႃးႁူင်းႁဵၼ်းဝၼ်းလဵဝ်ၵူၺ်း ၵဝ်ႈသၢဝ်ၵေႃႈၼႆၶႃႈၼေႃႈ။ တေႃႇတေႃႇတႄႉဝႃႈ ၸၢႆးၵေႃႉၼႆႉ ၼင်ႇဢုပ်ႇယၢင်ႇၵၼ်တႄႉ ႁဝ်းၵေႃႈဢမ်ႇႁူႉၵေႃႈၼႆၶႃႈၼေႃႈ။ တႄႇမိူဝ်ႈၵႆႈလၢတ်ႈႁဝ်းဝႃႈတႄႉ တေၵႂႃႇပႃးတူၺ်းတိုၵ်းႁူင်းႁဵၼ်းၼႆၶႃႈ။ တႄႉဢမ်ႇၸႂ်ႈဢေႃႈၼႆၶႃႈၼေႃႈ။ သၢဝ်မႃးႁႃႁဝ်းၵေႃႈ ၼင်ႇဢုပ်ႇၸွမ်းသၢဝ်ၼႆၶႃႈၼေႃႈ။ ဢူၺ်း မိူဝ်ႈၵႆႈႁဵတ်းသင်ၶႃႈ။ မိူဝ်ႈၵႆႈဢႃႈ မိူဝ်ႈၵႆႈၽူႈသၢဝ်မႃး။ ၽူႈသၢဝ်မႃး။ ၽူႈသၢဝ်မႃးႁႃႁဝ်းၼႃႇ ဢမ်ႇၸႂ်ႈႁဝ်းဢႃႈၶႃႈ ၽူႈသၢဝ် ႁဝ်းပဵၼ်ၵူၼ်းလေႃႇ။ မိူဝ်ႈၵႆႈဝႃႈတေၵႂႃႇတူၺ်းတိုၵ်းၼႆၼေႃႈ တေၵႂႃႇတူၺ်းတိုၵ်း တေၵႂႃႇပႃးလႄႇႁူင်းႁဵၼ်းၼႆ ဢမ်ႇၸႂ်ႈဢေႃႈၼေႃႈ။ ၵေႃႈမိူဝ်ႈၵႆႈတူၺ်းတိုၵ်းလူး။ သၢဝ်မႃးႁႃၵမ်းလဵဝ်ၵေႃႈ ဢမ်ႇပဵၼ်ၵၢၼ်ပဵၼ်ငၢၼ်းၼေႃႈ ၼႆၶႃႈၼေႃႈ။ တႆးၵေႃႉ ဢဝ် ၶူဝ်ႇဝိတ်ႉ တႆးၵေႃႉ တႆးၵေႃႉ ၵူၼ်းတူၺ်းၵိုတ်းၼမ်ၶႃႈ။ ၵေႃႈမိူဝ်ႈၼႆႉၵေႃႈ မီးၵၼ်လႆႈၶႃႈ တိုၵ်ႉလႆႈတူၺ်းဝႃႈ လႆႈတူၺ်းၽူႈသၢဝ်။ ၵေႃႈၸိူဝ်းၶလိပ်ႉၼႆႉၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉ ပၼ်ၶျွင်ႈႁဝ်းယဝ်ႉၶႃႈ။ ယဝ်ႉၵေႃႈ ပႂ်ႉတူၺ်းဝႃႈ ပွၵ်ႈၼႃႈ ၵႂႃႇႁူင်းႁဵၼ်းၼႆႉ တီႈႁဝ်းမႃးႁဵၼ်းဝၼ်းလႅၵ်ႈၼႆႉ ပွၵ်ႈၼႃႈႁဝ်းႁဵတ်းဢီႈသင် ပႂ်ႉၸွမ်းတူၺ်းၵၼ်ၶႃႈ။ မႂ်ႇသုင်ၶႃႈ။